ပီၶရိတ်ႉ 2026 လိူၼ်ဢေႇပရႄႇ 13 ဝၼ်း တမ်ႈတီႈၵျွင်းၽူဝ်းတေႃႇ BSS 114 ၼႆႉ ၸွမ်းၼင်ႇ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ပၢႆးပိင်ႇၺႃႇ ၸတ်းႁဵတ်းလွင်ႈႁူင်းႁဵၼ်းၶၢဝ်းမႆႈၼႆႉ ႁႂ်ႈၸဝ်ႈသၢင်ႇႁဝ်းၶဝ် လၢႆဝၢၼ်ႈလၢႆမိူင်း လႆႈမႃးၶိုၼ်ႈႁွတ်ႈၵႃႈတီႈၼႆႈၼႆႉ ၶႃႈတပႄး ၸဝ်ႈသြႃႇသုၶမ်း တၢင်တူဝ်ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ယူႇတီႈၵႅမ်ၽူႈမၢႆလူင် ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး လႆႈမႃးႁၼ်ၵၢၼ်တူင်ႉၼိုင်ၸဝ်ႈၶဝ် ဢၼ်ၸဝ်ႈသြႃႇၸဝ်ႈၶူးႁဝ်း တွၵ်ႇတႃႇဝႆႉမိင်ႇတႃႇႁဝ်း ဢိၵ်ႇလူၺ်ႈၸဝ်ႈၶူးႁဝ်းၶဝ် မေႃသွၼ်ႁဝ်းၶဝ် သမ်ႉၸဝ်ႈတႃႇၼႁဝ်းၶဝ် ၵူၼ်းႁိူၼ်းၶဝ် ၵပ်းပီႈႁဝ်းၶဝ် ဢွၼ်ၵၼ်မႃး ၸွႆႈထႅမ်ပၼ်ၵၢၼ်ဢၼ်ၼႆႉၼႆႉ ယူႇတီႈငဝ်ႈငုၼ်းလူင်မုၵ်ႉၸုမ်းသင်ႇၶႃႇၸိုင်ႈတႆး ၶႃႈတပႄးၶဝ် မီးတၢင်းၸူမ်းသိူဝ်းၶွပ်ႈၸႂ် ဢဝ်ၵုင်ႇမုၼ်ယွင်ႈယေႃး တႄႉတႄႉဝႃႈဝႃႈ တီႈၶႃႈဢေႃႈ။ ယွၼ်ႉပိူဝ်ႈသင်ၼႆ ၵၢၼ်မၢင်ၸိူဝ်းမၢင်လွင်ႈၼႆႉၼႆ ၵေႃႉလဵဝ်ႁဵတ်းၼႆ မၼ်းပဵၼ်လႆႈၶႃႈ။ ၸွင်ႇတေပဵၼ်လႆႈၶႃႈ။ မၼ်းပဵၼ်လႆႈ။ ႁဝ်းလႆႈၸွႆႈၵၼ်ႁဵတ်းၼႃႇ။ လႆႈၸွႆႈၵၼ်ၼႆၵေႃႈ သမ်ႉတေလႆႈၸွႆႈၸိူင်ႉႁိုဝ်လႃႇၼႆ ႁူမ်ႈႁွမ်းၵၼ်ဢွၼ်ႁူဝ်ၶႃႈ။ ဝႃႈႁိုဝ်။ ဢွၼ်ႁူဝ်ၼႆ ၵေႃႉလဵဝ်ဢွၼ်ၵေႃႈဢမ်ႇလႆႈ၊ တေလႆႈႁူမ်ႈႁွမ်းၵၼ်ႁေ ဢွၼ်ႁူဝ်။ ၸိူင်ႉၼင်ႇ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆးၼႆၵေႃႈ ႁူမ်ႈႁွမ်းၵၼ်ဢွၼ်ႁူဝ် ၼေႃႈ။ ဢၼ်ပဵၼ်ႁူဝ်ပဝ်ႈမၼ်း ၼႃႇယၵမၼ်းၼႆၵေႃႈ မီးတင်းၼမ် ၼႃႇယၵသင်ႇၶႃႇၸိုင်ႈတႆး ၼေႃႈ။ ႁူဝ်ပဝ်ႈၼႆႉၵေႃႈ မီးပႃးလဵဝ် ႁူဝ်ပဝ်ႈလူင်၊ ၵႅမ်ႁူဝ်ပဝ်ႈၼႆႉၵေႃႈ မီးပဵၼ်သိပ်းပၢႆ ၼႆႉပဵၼ်ႁူမ်ႈႁွမ်းၵၼ်ဢွၼ်ႁူဝ်။ ၽူႈမၢႆၼႆႉၵေႃႈ မီး 30 ပၢႆ ၼႆႉပဵၼ်သင် ႁူမ်ႈႁွမ်းၵၼ်ႁဵတ်းသင်ၶႃႈ။ ႁူမ်ႈႁွမ်းၵၼ်ဢွၼ်ႁူဝ်။ ႁူမ်ႈႁွမ်းၵၼ်ဢွၼ်ႁူဝ်ၵူၺ်းယဝ်ႉႁႃႉၼႆ ပႆႇၸႂ်ႈၶႃႈ ပႆႇယဝ်ႉ။ ၸႅၵ်ႇၽႄၵၼ်ဢဝ်ပုၼ်ႈၽွၼ်းၼႆၶႃႈ ထႅင်ႈၶေႃႈ ႁဵတ်းႁိုဝ်ၶႃႈ။ ၸႅၵ်ႇၽႄၵၼ်ဢဝ်ပုၼ်ႈၽွၼ်း။ မီးၵူၼ်းဢွၼ်ႁူဝ်ၵူၺ်း ပေႃးဢမ်ႇဢဝ်ပုၼ်ႈၽွၼ်းဢမ်ႇလႆႈၶႃႈ။ ယူႇတၢင်းႁူဝ်ၼႆႉ လၢတ်ႈၵေႃႈဢမ်ႇလႆႈ တေလႆႈၸႅၵ်ႇၽႄၵၼ်ဢဝ်ပုၼ်ႈၽွၼ်းၼႆ။ ၸိူင်ႉၼင်ႇ ႁူင်းႁဵၼ်းၶဝ်မႃးႁဵတ်းမႃးၼႆႉ ပွင်ႇဝႃႈႁၢင်ႈလႃႇၼႆ ၸႅၵ်ႇၽႄၵၼ်ဢဝ်ပုၼ်ႈၽွၼ်းၼႃႇ ၸႅၵ်ႇၽႄၵၼ်လၢႆတီႈလၢႆတၢင်း။ ပေႃးပဵၼ်တီႈလဵဝ်ၼႆ မၼ်း ႁူဝ်လုၵ်ႈႁဵၼ်းမၼ်းပဵၼ်ႁဵင်သွင်ႁဵင်ၼႆ ၵႂႃႇၶွၼ်ႈၵၼ်တီႈလဵဝ်ၼႆ တႃႇၵိၼ်ၵေႃႈယၢပ်ႇ တႃႇတေယူႇၵေႃႈယၢပ်ႇ တႃႇတေၵုမ်းထိင်းၵၼ်ၵေႃႈယၢပ်ႇ တႃႇတေႁွင်ႉ မေႃသွၼ်ႁႂ်ႈပေႃးပေႉလႆႈ ၵွၼ်းပေႉလႆႈ လုၵ်ႈႁဵၼ်းလီလီၵေႃႈယၢပ်ႇၼႆ ၸင်ႇဝႃႈတေလႆႈႁဵတ်းသင် ၸႅၵ်ႇၽႄၵၼ်ဢဝ်ပုၼ်ႈၽွၼ်း။ ပေႃးၽႅဝ်မႃးတီႈသီႇပေႃႉၼႆၵေႃႈ ၵေႃႈပဵၼ်ဝဵင်းၵိုၵ်းပိုၼ်းႁဝ်း ၼေႃႈ ဝဵင်းၵိုၵ်းပိုၼ်းလူင်ႁဝ်း မိူင်းသီႇပေႃႉ ၼေႃႈ ၸိုဝ်ႈၵေႃႈမီးလၢႆမဵဝ်း ၵမ်ႈၽွင်ႈဝႃႈ မိူင်းဢုင်းပွင်ႇ ဢုင်းပွင်ႇၵႃႈၶမ်းသီႇပေႃႉ။ တီႈတႄႉတႄႉ တႆးႁဝ်းတႄႉၵေႃႈ မၼ်းႁွင်ႉၸွမ်း သၽႃႇဝ ၼမ်ႉလိၼ်ႁိၼ်ၽႃ။ တီႈသီႇပေႃႉၼႆႉၼႆ ၶႃႈပႆထၢမ်တူၺ်း ၸဝ်ႈၶဝ်ၸိူဝ်းယူႇသီႇပေႃႉ တၵႃႇၶဝ် ၼမ်ႉပေႃႉၼႆ ၸွင်ႇမီး။ မီးဢႃႈ။ ၼမ်ႉပေႃႉၼႆ ၸွင်ႇမီး။ တႆးႁဝ်းၼႆႉ မၼ်းတေႁွင်ႉၸွမ်းၸိုဝ်ႈသဵင်ၼမ်ႉ ၼေႃႈ။ မိူၼ်ၼင်ႇဝႃႈ ၶႃႈႁဝ်းၶဝ်ၽႅဝ်ၵႂႃႇတီႈၼမ်ႉတဵင်းၼႆႉ ၸဝ်ႈၶဝ်ယၢမ်ႈငိၼ်းၼေႃႈ။ ႁူဝ်မီးတၢင်းမိူင်းၵိုင်ၼႆႉ ထိုင်မိူဝ်းတၢင်း မိူဝ်းပွင်ႇၼမ်ႉၶူင်းၼႃႇ မိူဝ်းဢႅဝ်ႇလွႆတီႈ ၵႂႃႇတူၺ်းတီႈၼမ်ႉတဵင်းၼႆႉ မၼ်းၵေႃႈၶဝ်ႈၼႂ်းၼႄႇလၢင်းၶိူဝ်း ၵႂႃႇၶဝ်ႈၼႂ်းၼမ်ႉၶူင်းဢႃႈ။ တီႈဢၼ်ၼမ်ႉတဵင်းၵႂႃႇ ၼမ်ႉတဵင်းၼႆႉပဵၼ်ၼမ်ႉဢွၼ်ႇ ပေႃးၵႂႃႇၶီႈၵၼ်ၼၼ်ႉ ၼမ်ႉၶူင်းၼႆႉမၼ်း ပေႃးၵႂႃႇလေႃးၼမ်ႉၶူင်းၼႆႉ ၼမ်ႉၶူင်းၼႆႉပဵၼ်ၼမ်ႉလူင် ပဵၼ်မႄႈၼမ်ႉလူင်ၼႃႇ။ ၼမ်ႉၵိင်ႇဢွၼ်ႇ ၶႃႈဢွၼ်ႇၸိူဝ်းၼႆႉ ၵႂႃႇၶဝ်ႈၸူးၼႂ်းၼမ်ႉတဵင်းၼၼ်ႉၼႆႉ တီႈဢၼ်ၼမ်ႉတဵင်းၵႂႃႇၶဝ်ႈပွင်ႇသႂ်ႇတီႈၼမ်ႉၶူင်းၼၼ်ႉၼႆႉ ႁွင်ႉဝႃႈ သူပ်းတဵင်းၼႆဢေႃႈ။ ႁွင်ႉဝႃႈၶႃႈ သူပ်းတဵင်း။ သူပ်းတဵင်း။ မိူဝ်ႈပူၼ်ႉမႃး လိူၼ်ပူၼ်ႉ ႁဝ်းၵႂႃႇလႄႇ ၵႂႃႇလႄႇၵႃႈလႂ်ၼႆ ၵႂႃႇလႄႇသူပ်းပၢင်ၼေႃႈ။ သူပ်းပၢင်။ သူပ်းပၢင်။ ၼမ်ႉပၢင် ဢၼ်လူင်းတီႈတၢင်းယၢင်း လႆလတ်း ၸႄႈဝဵင်းတၢင်းယၢင်း ၸႄႈဝဵင်းမိူင်းယႂ်ႇ ၸႄႈဝဵင်းၵေးသီး ၸႄႈဝဵင်းၵုၼ်ႁဵင်ၼႆႉ မၼ်းၼႃႇ ၶဝ်ႈၸူးၼမ်ႉၶူင်းၵေႃႈ ပိူၼ်ႈႁွင်ႉသူပ်းပၢင်ၼေႃႈ။ ၼႃႇ တီႈဢၼ်သူပ်း ၼမ်ႉဢွၼ်ႇမႃးပွင်ႇသႂ်ႇၼမ်ႉလူင်ၼႆႉ ပိူၼ်ႈႁွင်ႉဝႃႈ ပေႃးပဵၼ်ၼမ်ႉၶူင်းၵေႃႈ ပေႃးပဵၼ်ၼမ်ႉတဵင်းၵေႃႈ သူပ်းတဵင်း၊ ပေႃးပဵၼ်ၼမ်ႉပၢင်ၵေႃႈ သူပ်းပၢင် ဝႃႈၸိူင်ႉၼႆဢေႃႈ။ ၵမ်းၼႆႉ ၼမ်ႉမၼ်းလႆမႃးႁိမ်းဝဵင်းသီႇပေႃႉ ယိင်းၶဝ်ၼႆႉ ပိူၼ်ႈႁွင်ႉၼမ်ႉႁင် ၼမ်ႉယႂ်ႇယႂ်ႇၼႆႉ ၼမ်ႉႁင် ၼမ်ႉတူႈၼေႃႈ။ ၼမ်ႉတူႈၼႆႉ ၼမ်ႉဢွၼ်ႇၼမ်ႉဢိတ်းၼႆႉ မၼ်းလႆၶဝ်ႈၼႂ်းမၼ်းၼႆႉ ၼမ်ႉပေႃႉၼႆႉၼႆႉ လႆမႃး မႃးၶဝ်ႈတီႈႁိမ်းၵျွင်းတႃႈပူၵ်ႇၼႆႉ ၼမ်ႉပေႃႉၼႆႉ မႃးၶဝ်ႈၼၼ်ႉ ပိူၼ်ႈႁွင်ႉဝႃႈ သူပ်းပေႃႉ။ ႁွင်ႉဝႃႈ လုၵ်ႉတီႈသူပ်းပေႃႉၼၼ်ႉၵေႃႈ မိူဝ်ႈၵွၼ်ႇၼႆႉ ပဵၼ်မႃးသီႇပေႃႉ ဝဵင်းသူပ်းပေႃႉၼႆႉ သီႇပေႃႉ ၵမ်ႈၽွင်ႈဝႃႈသႅင်ပေႃႉ ၸိူင်ႉၼႆ မၼ်းပေႃးမီးတီႈပွင်ႇ သီႇပေႃႉၵေႃႈ မၼ်းဢွၵ်ႇသႅင် ၵမ်ႈၽွင်ႈဝႃႈသႅင်ပေႃႉ ၵမ်ႈၽွင်ႈဝႃႈသီႇပေႃႉၼႆႉၵေႃႈ ပဵၼ်မႃးသီႇပေႃႉၼႆႉ ဢၼ်ႁဝ်းလၢမ်းတူၺ်းတႄႉ သၽႃႇဝမၼ်း တေငၢမ်ႇမႅၼ်ႈၼႆႉ မၼ်းပဵၼ်သူပ်းပေႃႉၼႆႉၼေႃႈ။ ဢၼ်ၼႆႉပဵၼ်လွင်ႈတၢင်းႁူႉတၢင်းႁၼ် လီယဝ်ႉ ဝႃႈႁူမ်ႈႁွမ်းၵၼ် ဢွၼ်ႁူဝ် ၸႅၵ်ႇၽႄၵၼ် ဢဝ်ပုၼ်ႈၽွၼ်းၼႆႉ တၵႃႇၶဝ် ၸဝ်ႈသြႃႇၶဝ် သီႇပေႃႉၼႆႉၵေႃႈ ဢဝ်ပုၼ်ႈၽွၼ်းၼႃႇ ၸဵမ်မေႃသွၼ်ၵူၼ်းႁိူၼ်း မေႃသွၼ်ယိင်း ၸဵမ်ဝေႃႇလၼ်ႇထီႇယႃႇ သတႅပ်ႉမၼ်း ဢၼ်မႃးႁဵတ်းၸွႆႈၵၼ်ၸိူဝ်းၼႆႉၼႆႉ ပေႃးႁူမ်ႈၵၼ်ၸိူဝ်းၼႆႉ မၼ်းပဵၼ်ႁၢင်ႈလႃႇၼႆ။ ၸိူင်ႉၼင်ႇၵႂၢမ်းတႆးႁဝ်း ပူႇမွၼ်ႇၼၢႆးယၢဝ်းၶဝ် သွၼ်ဝႆႉဝႃႈ ႁူမ်ႈၵၼ်ၵိၼ် ၸင်ႇဝၢၼ်၊ ႁူမ်ႈၵၼ်ႁၢမ် ႁူမ်ႈၵၼ်ႁၢမ် မၼ်းၸင်ႇမဝ်ၼႃႇ။ ၵၢၼ်ငဝ်ႈငုၼ်း လူင်မုၵ်ႉၸုမ်းသင်ႇၶႃႇၸိုင်ႈတႆးၼႆႉၼႆႉ သင်ႇၶႃႇၸဝ်ႈလဵၵ်ႉၸဝ်ႈဢွၼ်ႇၸဝ်ႈယႂ်ႇ ဝႃႈၸိူဝ်းၸဝ်ႈသင်ႇၶဝ်မႃးႁဵတ်းၼႆႉၵေႃႈ ၸဝ်ႈၶဝ်ပဵၼ်ႁူမ်ႈၵၼ်ႁၢမ်ၵေႃႈၼႆႉ မီးၶူးသွၼ်ၼႆႉၵေႃႈ ပေႃးဢမ်ႇမီးၸဝ်ႈၶဝ်မႃးႁဵတ်း ၶူးသွၼ်တေၵႂႃႇသွၼ်ပၼ်ၽႂ်လႃႇ ၸွင်ႇတေၸၢင်ႈသွၼ် ဢမ်ႇၸၢင်ႈသွၼ် ၸွင်ႇမၼ်းလႆႈဢိင်လင်ၽင်ၼွင်ႉၵၼ် ၵႂၢမ်းတႆးဝႃႈ ဢိင်ၺႃႉမႆႈၺႃႉၼႃႇ ဢိင်လင်ၽင်ၼွင်ႉၵၼ် ႁဝ်းတေလႆႈဢိင်ပိုင်ႈၵၼ်ၼႆ ႁဵတ်းၵႂႃႇ။ ဢၼ်ႁဝ်းႁဵတ်းၼၼ်ႉၵေႃႈ ဢမ်ႇၸႂ်ႈဝႃႈ လမ်းလိမ်းသႃႇသီႇဢေႇလႄႈ ႁဵတ်းဢမ်ႇၸႂ်ႈ။ ႁဝ်းဝႃႈ ႁႂ်ႈမၼ်းၶိုတ်းၸၼ်ႉ ၼေႃႈ ယႃႇပေႁႂ်ႈၸဝ်ႈသၢင်ႇႁဝ်းၶဝ် လႆႈၶၢတ်ႇၵၢၼ်ႁဵၼ်းလႄႈ ၸဝ်ႈၶူးလူင်ႁဝ်း မႃးပဵၼ်ႁူဝ်ပဝ်ႈပၢႆးပိင်ႇၺႃႇ သမ်ႉပဵၼ်ၽူႈမၢႆလူင် ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆးၼႆႉ မီးႁႅင်းတႃႇႁဝ်းတႄႉတႄႉ။ မၼ်းၸဝ်ႈပဵၼ်ၽူႈဢွၼ်ႁူဝ်လီၼႃႇ ႁဝ်းလူဝ်ႇႁူမ်ႈၸွမ်း ႁူမ်ႈႁွမ်းၵၼ် ႁဵတ်းၼင်ႇ ႁူမ်ႈႁွမ်းၵၼ် ဢဝ်ပုၼ်ႈၽွၼ်း ႁဝ်းတေလႆႈႁူမ်ႈႁွမ်းၵၼ်ၼေႃႈ ႁူမ်ႈႁွမ်းၵၼ် ဢွၼ်ႁူဝ် ၸႅၵ်ႇၽႄၵၼ်ၼႆႉ ဢဝ်ပုၼ်ႈၽွၼ်းၼႃႇ ႁူမ်ႈႁွမ်းၵၼ် ဢဝ်ႁူဝ်ၼႃႇ ဢဝ်ဢွၼ်ႁူဝ် ႁဵတ်းၸွမ်းၵႂႃႇ။ မၼ်းၸဝ်ႈလႆႈၵႂႃႇႁဵၼ်းမႃး ၼွၵ်ႈမိူင်းၼႆႉ ပၢႆးဝူၼ်ႉမၼ်းသုင်သေ ႁဝ်းၸိူဝ်းၼႆႉတင်းသဵင်ႈလႄႈ ၸဝ်ႈၶူးလူင်ဢွၼ်ႁဵတ်း ႁဝ်းၵေႃႈဢွၼ်ၵၼ်ႁဵတ်းၸွမ်း ၵေႃႈလႆႈႁၼ်ၽွၼ်းလီမၼ်းမႃးယဝ်ႉ။ ၶၢဝ်းတၢင်း လၵ်းသုတ်ႇမႂ်ႇႁဝ်းၵေႃႈ ၶဝ်ႈမႃးၼႂ်း 4 ပီ 5 ပီ လႆႈၶဝ်ႈမႃးယဝ်ႉၼႆၵေႃႈ လုၵ်ႈႁဵၼ်းႁဝ်းၵေႃႈ မၼ်းလႆႈၶိုၼ်ႈမႃး ၸၼ်ႉမၼ်းလႆႈၼမ်မႃး။ ႁဝ်းဢွင်ႇမႃးႁေ ပေႃးဝႃႈႁဝ်းဢမ်ႇၵတ်ႉဢမ်ႇၶႅၼ်ႇ ဢမ်ႇမီးတၢင်းမေႃၼႆၵေႃႈ ၵူၼ်းႁဝ်းၼႆႉ ႁဝ်းဢမ်ႇယုမ်ႇတူဝ်ႁဝ်းလႆႈ။ ၸွင်ႇလႆႈယုမ်ႇလႆႈ။ ႁဝ်းတေလႆႈယုမ်ႇတူဝ်ႁဝ်းၼၼ်ႉ တေလႆႈႁႅင်း ႁဝ်းတေလႆႈမီးတၢင်းၸၢင်ႈတၢင်းမေႃ ႁဝ်းတေလႆႈမီးတၢင်းမေႃ။ တၢင်းမေႃၼၼ်ႉၼႆၵေႃႈ ပေႃးဝႃႈ ႁဝ်းဢမ်ႇၽိုၵ်းႁဵၼ်းဢဝ်ၼႆ ၵူၼ်းႁဝ်းၼႆႉ ပိူၼ်ႈဝႃႈ ၽႂ်ၵေႃႈဢမ်ႇလုၵ်ႉမိူင်းမေႃမႃးဝႃႈ ဝႃႈၶႃႈၵေႃႈ ၵူၼ်းဢၼ်လုၵ်ႉမိူင်းမေႃမႃးၼႆႉ မၼ်းၵိူတ်ႇမႃး မၼ်းမေႃႁင်းၵူၺ်းမူတ်းၼၼ်ႉ မၼ်းလႃႇလီမီး မၼ်းတေလႆႈမႃးမီးသြႃႇသမႃးဢေႃႈ ၼေႃႈ။ ႁဝ်းတေလႆႈမီးၵေႃႉဢၼ်သွၼ်ႁဝ်း သူၵေႃႈႁဝ်းၼႆႉ ႁဝ်းယူႇမႃးၼႂ်းၽွင်းမိူင်းၵူၼ်းၼႆႉၼႆႉ ႁဝ်းမီးသြႃႇၼႆႉၼမ်ၼႃႇ ၵူၺ်းၵႃႈ မၢင်မဵဝ်းပဵၼ်သြႃႇႁဝ်းၵေႃႈ ႁဝ်းတေဢမ်ႇႁူႉ။ ဢူႈႁဝ်းမႄႈႁဝ်းၶဝ်ၼႆႉ ပဵၼ်သြႃႇမေႃငဝ်ႈမိုဝ်းႁဝ်းဢႃႈ ၼၼ်ႉၵေႃႈပဵၼ်သြႃႇႁဝ်း ၶဝ်သွၼ်ပၼ်ႁဝ်းၼႃႇ ႁဝ်းဢမ်ႇပႆႇမေႃလၢတ်ႈၵႂၢမ်း ဢူႈႁဝ်းမႄႈႁဝ်းၶဝ်သွၼ်ႁဝ်းဢွၼ်တၢင်း ၸွင်ႇၸႂ်ႈ။ ႁဝ်းဢမ်ႇပႆႇႁူႉႁၢင်ႈ ႁဝ်းတေပဵၼ်လုၵ်ႈဢွၼ်ႇၵေႃႈ ၼႆႉၼွၼ်းၼႆႉ ၶဝ်သွၼ်ႁဝ်း ႁႂ်ႈႁဝ်းၼွၼ်း ၸွင်ႇၸႂ်ႈ။ ဝႆႉသွၼ်ႁဝ်းမႃးမိူဝ်ႈလဵၵ်ႉၼၼ်ႉၼႃႇ သွၼ်ႁဝ်းၵိၼ်ၶဝ်ႈ ၶဝ်ဝႃႈ မမ်ႇမမ်ႇ ၼႆႉၼႃႇ ႁဝ်းၵေႃႈႁူႉၼႃႇ ပေႃးႁဝ်းတွင်ႉမႆႈၶဝ်ႈ ႁဝ်းဝႃႈ ႁဝ်းဝႃႈ မမ်ႇမမ်ႇ မမ်ႇမမ်ႇ ၼႆႉ ၸင်ႇဝႃႈ ၼႆႉပဵၼ်သွၼ်သြႃႇႁဝ်း ႁႂ်ႈႁဝ်းၼင်ႈ ၶဝ်ဝႃႈ ၵေႃႉၵေႃႉ ၼႆႉပဵၼ်ၵႂၢမ်းလုၵ်ႈဢွၼ်ႇၼၼ်ႉၼႆႉၼႃႇ ၵေႃႉၵေႃႉ ၼၼ်ႉၼႃႇ ၼွၼ်းဝႃႈလႃႇ ဢိင်းဢိင်း ဢႅင်းဢႅင်း ဢႄႇဢႄႇ ၼႆဝႃႈလႃႇ ဢႄႇဢႄႇ ႁူႉဝႃႈ သီႇသီႇ ၼႆလႃႇ ၼႆႉမၼ်းပဵၼ်သြႃႇႁဝ်းၼႆႉ သြႃႇမေႃငဝ်ႈမိုဝ်းႁဝ်းသွၼ်ႁဝ်း ၶဝ်ၸိူဝ်းၼႆႉၵေႃႈပဵၼ်သြႃႇႁဝ်းဢႃႈ ႁဝ်းပဵၼ်ၵူၼ်းမႃးၼိုင်ႈၵေႃႉ တႃႇတေမီးတၢင်းႁူႉၼႆႉ ႁဝ်းလႆႈပၼ်ၶၢဝ်းယၢမ်းႁိုင် ႁႂ်ႈႁဵၼ်းမႃး လၢႆတီႈလၢႆတၢင်း ၵူၺ်းၵႃႈ ဢူႈႁဝ်းမႄႈႁဝ်းၶဝ်ၼႆႉ သွၼ်ပၼ်ႁဝ်း ႁႂ်ႈႁဝ်းမေႃလၢတ်ႈၵႂၢမ်းၼႂ်းႁိူၼ်းဝႆႉဢေႃႈ။ ဢူႈဢူႈ မႄႈမႄႈ ပူႇပူႇ ၼၢႆးၼၢႆး သွၼ်ႁဝ်းႁႂ်ႈႁဝ်းလုၵ်ႈဢွၼ်ႇ ႁႂ်ႈႁဝ်းမေႃႁူႉၼမ်ၼႂ်းၵႂၢမ်းလုၵ်ႈဢွၼ်ႇၼႆႉ ၵမ်ႈၼမ်ၼႆႉ မၼ်းသွၼ်ႉၵၼ်ၵမ်ႈၼမ်ဝႃႈ ပူႇပူႇ ၼၢႆးၼၢႆး ၼေႃႈ။ ပေႃးဝႃႈၵူဝ်ၼႆၵေႃႈ တေဝႃႈလုၵ်ႈဢွၼ်ႇၼႆႉ တူဝ်တူဝ် ၸင်ႇဝႃႈ ႁၼ်မႃၼႆၵေႃႈ မၼ်းပႆႇတွင်းၼႃႇ လုၵ်ႈဢွၼ်ႇၼႆႉ မႅမ်ႇမူဝ်ႇရီႇ မၼ်းပႆႇလီၵေႃႈ မႃၼႆၵေႃႈ ဝုပ်ႉဝုပ်ႉ ၸင်ႇၸႃႉ ဝႃႈ ဝုပ်ႉဝုပ်ႉ ၼႆၼႆႉ မၼ်းဝႃႈသွင်ၶေႃႈသွင်ၶေႃႈ လုၵ်ႈဢွၼ်ႇၼႆႉ မၼ်းလူဝ်ႇတွင်းၼၼ်ႉၼႃႇ ဝႃႈ ရီႇၽီးတိင်း ရီႇၽီးတိင်း ဢၼ်ဝႃႈၼၼ်ႉ ၸိုဝ်ႈဝႃႈ ၸႂ်ႉၵၼ်လႃႈလီႈႁဵတ်း ၸိုဝ်ႈတႃႇဢွၵ်းဢေႃ တေမေႃတွင်းၼႆၼႆႉ ႁဝ်းတေလႆႈမီးႁၢင်ႈ ႁဝ်းတေလႆႈမီး ရီႇၽီးတိင်း တေလႆႈသမ်ႉၶိုၼ်း လိုမ်းၶိုၼ်း။ ၸိူင်ႉၼၼ် ၸဝ်ႈၵဝ်ႇမႃးႁဵၼ်းတၢင်းႁူႉၼႆႉ ၼမ်မႃးၼႆၵေႃႈ ပေႃးဢမ်ႇၶိုၼ်းႁဵတ်း ရီႇၽီး ႁဝ်းဢမ်ႇတွင်းၶိုၼ်းၶႃႈ။ ၸွင်ႇတွင်း။ ၵွပ်ႈၼၼ်လႄႈ တႃႇတေမၢႆတေတွင်းၼၼ်ႉ ႁဝ်းတေလႆႈမီးသြႃႇၼမ်ၼမ် ႁဝ်းတေလႆႈတွင်းမၢႆဝႆႉ ဢဝ်ဢွၵ်းဢေႃႁဝ်းတွင်းၵေႃႈ တွင်းဝႆႉၼႂ်းၸႂ်ႁဝ်း သိၼ်ႇၺႃႇႁဝ်းတွင်းၵေႃႈ ပဵၼ်မဵဝ်းၼိုင်ႈ။ မၢင်မဵဝ်းၵေႃႈ မၢႆတွင်း တႅမ်ႈဝႆႉ ၶဵၼ်ဝႆႉ တွင်းၵေႃႈ ပဵၼ်မဵဝ်းၼိုင်ႈ။ မၢင်ၸိူဝ်းၵေႃႈ ႁဝ်းတေလႆႈဢတ်းသဵင်မၼ်းၼႃႇ ထၢႆႇႁၢင်ႈမၼ်းၼႃႇ ၸိူင်ႉၼႆ မၼ်းၸင်ႇတေပဵၼ်တီႈမၢႆတွင်းဢႃႈ။ ၵွပ်ႈပိူဝ်ႈၼႆ ၶေႃႈမုၼ်းၼႆႉၼေႃႈ တႄႇတႄႉၼႆႉ ၶေႃႈမုၼ်းၼႆႉ မၼ်းၼမ်ၼႃႇ၊ ပေႃးႁဝ်းယႂ်ႇမႃးၼႆႉ မၼ်းၼမ်မႃးတိၵ်းတိၵ်းလႄႈ တေလႆႈမီးၶိူင်ႈဢၼ်ၸွႆႈမၼ်းတွင်းဢဝ်ၼႆ။ ၼႆႉၸဝ်ႈႁဝ်းတိုၵ်ႉပဵၼ်ပၢၼ်တိုၵ်ႉႁဵၼ်းဢဝ်လႄႈ ႁဝ်းလူဝ်ႇလႆႈတွင်းမၢႆ ၶူးသွၼ်ၼမ်ၼႆႉ မၼ်းၵေႃႈတေပဵၼ်ၵူၼ်းယမ်မႃး တေပဵၼ်ၵူၼ်းၵတ်ႉၶႅၼ်ႇမႃး။ ၵူၼ်းၼၼ်ႉၼႃႇ ပေႃးဢမ်ႇမီးၶူးသွၼ်ၼႆ မၼ်းၵတ်ႉၶႅၼ်ႇလႆႈ။ ၽႂ်ဢမ်ႇလုၵ်ႉမိူင်းမေႃမႃးၶႃႈလူး ၸွင်ႇၸႂ်ႈ။ ဢူႈမႄႈၶဝ်လႆႈသွၼ်ပၼ်ၵၢၼ်ၼႂ်းႁိူၼ်းၼႆယဝ်ႉဢႃႈ။ ၵူၺ်းၵႃႈ ဢူႈမႄႈၶဝ်သမ်ႉမီးၵၢၼ်ၼမ်ၼႃႇ လူဝ်ႇႁႃလဵင်ႉၼႃးႁေႃတေႃႇႁိူၼ်းၼႆ ႁႂ်ႈၶဝ်သွၼ်ပၼ်လီ ၶဝ်ဢမ်ႇလႆႈႁႃႉၼႆ ၶဝ်ဢမ်ႇသွၼ်လႆႈ ၶၢဝ်းယၢဝ်းၶၢဝ်းတဵမ် ၶဝ်ဢမ်ႇသွၼ်လႆႈ။ ၵွပ်ႈၼၼ်လႄႈ မိူင်းၼိုင်ႈလုၵ်ႈၼိုင်ႈလုၵ်ႈၼႆႉ လႆႈႁႅင်း လႆႈမီးၶူးသွၼ်ၼေႃႈ။ လႆႈမီးဢၼ်ၶႃႈ လႆႈမီးၶူးသွၼ်ဝၢၼ်ႈၼႆႉၵေႃႈ လႆႈမီးၶူးသွၼ်ဝဵင်းၵေႃႈ လႆႈမီးၶူးသွၼ်ဝဵင်း ဝဵင်းလူင် လႆႈမီးၶူးသွၼ် လႆႈမီးၶူးသွၼ်ၸၼ်ႉၸၼ်ႉၼၼ်ႉၼႃႇ ႁဝ်းလႆႈသူင်ႇ ၸိူဝ်းႁဝ်းၼႆႉ သွၼ်တီႈႁိူၼ်းၵေႃႈ ႁဝ်းဢမ်ႇလႆႈ ႁဝ်းၵေႃႈလႆႈၵႂႃႇတီႈႁူင်းႁဵၼ်း ၵႂႃႇတီႈႁူင်းႁဵၼ်းပိင်ႇၺႃႇႁိုဝ် ၵႂႃႇတီႈႁူင်းႁဵၼ်းမုၼ်ၸဝ်ႈႁိုဝ်ၼႆ ႁဝ်းလႆႈၵႂႃႇ မၼ်းမီးၶူးသွၼ် ႁဝ်းလႆႈၵႂႃႇၸူးၶူးသွၼ်။ ပေႃးဝႃႈ ဝၢၼ်ႈဢွၼ်ႇဝဵင်းၼႆႉ မၼ်းပိင်ႇၺႃႇမၼ်းၵုမ်ႇထူၼ်ႈၵေႃႈ လႆႈၵႂႃႇထႅင်ႈဝၢၼ်ႈဢၼ်ယႂ်ႇသေၼၼ်ႉ။ မၢင်ဝၢၼ်ႈၼႆႉ ၶဝ်ၵေႃႈမီးၸၼ်ႉငဝ်ႈဝႆႉ၊ မၢင်ဝၢၼ်ႈၼႆႉ မီးဝႃႈၸၼ်ႉၵၢင် လႆႈၶၢႆႉၵႂႃႇသွၼ်ဝၢၼ်ႈၼၼ်ႉ ၵႂႃႇႁဵၼ်းဢဝ်ဝၢၼ်ႈၼၼ်ႉ။ မၢင်ဝၢၼ်ႈၼၼ်ႉ ၸၼ်ႉၵၢင်ၵေႃႈမီး မီးၸၼ်ႉသုင်ၼႆႉ မီးတီႈဝဵင်းၼၼ်ႉလႄႈ လႆႈၶဝ်ႈၸူးဝဵင်း လႆႈႁဵတ်းၼၼ်ၼေႃႈ။ ၵႃႈႁႅင်းလႃႈ ႁႂ်ႈၶၢႆႉၵႂႃႇၼၼ်ႉၼႃႇ ၶႂ်ႈလႆႈပိင်ႇၺႃႇၶႃႈလႃႈ။ ၶႂ်ႈလႆႈဢၼ်ၶႃႈ ၶႂ်ႈလႆႈပိင်ႇၺႃႇ ၶၢႆႉၵႂႃႇတီႈဝၢၼ်ႈယႂ်ႇဝဵင်းလူင်ဢႃႈ။ ပေႃးၵႂႃႇၽႅဝ်ဝဵင်းလူင်ဢႃႈ ထိုင်ၸၼ်ႉ 10 ၸၼ်ႉ 12 ဝႆႉဢႃႈ။ တႃႇၶႂ်ႈၶိုၼ်ႈၸၼ်ႉၸွမ် ႁႂ်ႈမီးၵူႈဝဵင်းၼႆႉ လႆႈၶၢႆႉၵႂႃႇဝဵင်းလူင်ထႅင်ႈၵေႃႈမႅၼ်ႈ ၸွင်ႇၸႂ်ႈၶႃႈ။ ၵေႃႈမႅၼ်ႈ ဝဵင်းလူင်မၢင်ဝဵင်းမၢင်မိူင်းၼႆႉ သမ်ႉပိင်ႇၺႃႇၶဝ်ဢမ်ႇပေႃးတဵမ်ထူၼ်ႈၼႆၵေႃႈ သမ်ႉလႆႈၶၢႆႉၵႂႃႇႁဵၼ်းထႅင်ႈၼွၵ်ႈမိူင်းဢႃႈ ၸွင်ႇၸႂ်ႈ။ ၸိူင်ႉၶႃႈပေႉၶဝ်ၸိူဝ်းၼၼ်ႉ လႆႈၶၢႆႉၵႂႃႇႁဵၼ်းၼွၵ်ႈမိူင်းၼေႃႈ ၵႂႃႇႁဵၼ်းယွင်ႇသူၺ်ႇ ၵႂႃႇႁဵၼ်းယၢင်ႇၵုင်ႇတိူၵ်ႈဢေႃႈ ၵႂႃႇႁဵၼ်းထႅင်ႈမိူင်းသီႇႁူဝ်ႇတိူၵ်ႈ ႁဵတ်းၼၼ်ၼၼ်ႉၼႃႇ။ ၼႆႉမၼ်းၼၼ်ႉ ၸဝ်ႈၶူးဝႆႉမႃးၶဝ်ၼႆႉ ၸဝ်ႈၶူးဝႆႉမီးတႃႉၶဝ် ႁဵၼ်းၼွၵ်ႈ မၼ်းၼႂ်းမိူင်းၶဝ်ၼႆႉ မၼ်းသုင်လႆႈၼႃႇ ၵႂႃႇႁဵၼ်းၼွၵ်ႈမိူင်း ၵႂႃႇႁဵၼ်းမိူင်းသီႇရိလင်ႇၵႃႇ ၼႆႉမၼ်းပဵၼ်ႁဵတ်းၼႆ ၵႂႃႇႁႃႁဵၼ်းတၢင်းမေႃ ၸႂ်ႈႁႃႉ။ ပေႃးၶႂ်ႈမေႃတၢင်းမေႃၼႆၼၼ်ႉ ၸဝ်ႈၶဝ်လူဝ်ႇပေႉၸႂ်လႆႈလွင်ႈၼိုင်ႈဢႃႈ ၶႃႈပေႉၶႂ်ႈလၢတ်ႈၼႆႉၼေႃႈ။ ပေႃးၶႂ်ႈမေႃပိင်ႇၺႃႇၶႃႈဝႃႈ ၸႂ်ႈႁႃႉ။ ပေႃးၶႂ်ႈမေႃပိင်ႇၺႃႇ ပေႃးၶႂ်ႈမေႃဢၼ်ၶႃႈ ပေႃးၶႂ်ႈမေႃပိင်ႇၺႃႇ တေလႆႈၽၢတ်ႇၸႃႇတိၶႃႈဝႃႈ။ တေလႆႈယင်းၶႃႈ တေလႆႈၽၢတ်ႇၸႃႇတိ။ ၵူၼ်းဢၼ်မေႃပိင်ႇၺႃႇမႃးၸိူဝ်းၼႆႉ ယူႇတီႈပုတိမၼ်းၼႆႉတိၵ်းတိၵ်း ဢဝ်ယူႇတီႈၸႃႇတိႁေတိၵ်းတိၵ်းလႄႈ မၼ်းပဵၼ်ၵူၼ်းၵတ်ႉၶႅၼ်ႇမႃး တေလႆႈၽၢတ်ႇၸႃႇတိဢႃႈ ၼေႃႈ။ ပေႃးဝႃႈၼႆ ပေႃးၶႂ်ႈမေႃပိင်ႇၺႃႇ တေလႆႈၽၢတ်ႇၸႃႇတိ။ ထႅင်ႈသွင်ပွၵ်ႈ။ ပေႃးၶႂ်ႈမေႃပိင်ႇၺႃႇ တေလႆႈၽၢတ်ႇၸႃႇတိ။ ပေႃးၶႂ်ႈမေႃပိင်ႇၺႃႇ တေလႆႈၽၢတ်ႇၸႃႇတိ။ ႁဝ်းတေလႆႈၽၢတ်ႇၸႃႇတိႁဝ်းဢႃႈ။ ပေႃးဢမ်ႇၽၢတ်ႇၸႃႇတိႁဝ်း သွၼ်တီႈဝၢၼ်ႈႁဝ်းဝဵင်းႁဝ်းၵူၺ်းၼႆ မၼ်းပႆႇၵုမ်ႇထူၼ်ႈၵွပ်ႈၼႆလႄႈ ၸဝ်ႈၶဝ်ၼႆႉၽၢတ်ႇၸႃႇတိဢေႃႈ လႄႈၵႂႃႇႁဵၼ်းလိၵ်ႈ ၵႃႈတေလႆႈၽၢတ်ႇယၢၼ်ၵူၼ်းႁိူၼ်းႁဝ်း ၸူဝ်ႈၵႅပ်ႉၸူဝ်ႈၶၢဝ်း ၵူၺ်းၵႃႈၽၢတ်ႇသေတႃႉၵေႃႈ ယႃႇပေလိုမ်းၶဝ်ၵွၼ်ႇၼႃႇ ဝႃႈၼၼ်ၼႃႇ။ တႆးၵေႃႉႁဝ်းမၢင်ၸိူဝ်း မိူဝ်ႈႁဝ်းတေၸႃႉဢွၵ်ႇၼွၵ်ႈမိူင်းၼၼ်ႉ ၶဝ်ၶႂ်ႈၵႂႃႇၼွၵ်ႈမိူင်းတိၵ်းတိၵ်း ဢမ်ႇၶႂ်ႈၶိုၼ်းပွၵ်ႈမႃး ၼေႃႈ။ ႁဝ်းဝႃႈ ဢေႃႈ သူၸဝ်ႈၸိူဝ်းၼႆႉ ၵႂႃႇႁဵၼ်းၼွၵ်ႈမိူင်းၼႆႉ ၵမ်ႈၽွင်ႈၵႂႃႇၽႅဝ် ၸိုင်ဢမေႇရိၵၢၼ်ႇပုၼ်ႉ ၶိုၼ်းပွၵ်ႈမႃး။ တႆးၵေႃႉႁဝ်းမီးသၢမ်သီႇပႃး ၵႂႃႇတိၵ်းတိၵ်း ၵႂႃႇတိၵ်းတိၵ်း။ ႁဝ်းဝႃႈ ဢလူဝ်း သူၸဝ်ႈၸိူဝ်းၼႆႉ မီးပႅၵ်ႉၵီႇယႃႇ ႁဝ်းၼႆႉ ပၼ်ၶဝ်ဢိူဝ်ႈ မီးသင် မီးပႅၵ်ႉၵီႇယႃႇ ၶိုၼ်းထွႆမႃးမိူင်းႁဝ်းၽွင်ႈလႄႈ ၸိူဝ်းၵႂႃႇႁဵၼ်းၵၢၼ်ၼွၵ်ႈမိူင်းၶႃႈ ၸိူဝ်းၵႂႃႇႁဵၼ်းလိၵ်ႈၼွၵ်ႈမိူင်းၶႃႈ ၵႂႃႇႁဵတ်းၵၢၼ်ၼွၵ်ႈမိူင်းၶႃႈ ၶိုၼ်းသႂ်ႇပႅၵ်ႉၵီႇယႃႇမႃးၶိုၼ်းမိူင်းႁဝ်းၽွင်ႈလႄႈ ႁဝ်းဝႃႈၼႆၵႃႈ။ ၼွၵ်ႈမိူင်းႁဝ်းၼႆႉ ၽွမ်ႉၵၼ်ပႂ်ႉတူၺ်း မၼ်းမီးၽႂ်ပႂ်ႉတူၺ်းဢႃႈ။ ၶႃႈပႆႇၵႆႉယွၵ်ႇၶဝ်ၵေႃႈဝႃႈ ၸိူဝ်းတႆးၵေႃႉႁဝ်းၸိူဝ်းၼႆႉ ၶဝ်ႁႅင်းယိူင်းဢၢၼ်းၶဝ်ၼႆႉ ၶႂ်ႈၵႂႃႇ US တိၵ်း ၶႂ်ႈၵႂႃႇ US တိၵ်း ႁဝ်းဝႃႈၵႂၢမ်းယွၵ်ႇၵၼ်ၵေႃႈဝႃႈ ၵိူဝ်ႉၵၼ်ၵေႃႈဝႃႈ လိူမ်ႈၵၼ်ၵေႃႈဝႃႈ ၼေႃႈ ဝႃႈၶိတ်ႉဝႃႈပၢႆႇၵၼ်ၵေႃႈဝႃႈ ႁဝ်းဝႃႈၸိူင်ႉၼႆတီႈၶဝ်ၶႃႈ ပီႈၸဝ်ႈသုၶမ်းဝႃႈ သူၸဝ်ႈၸိူဝ်းၼႆႉ ပဵၼ်ၵူၼ်းလႅတ်းလူင် ႁဝ်းဝႃႈၼႆပၼ်ၶဝ် ပဵၼ်ၵူၼ်းႁင် လုၵ်ႉတီႈ လုၵ်ႉတီႈဝဵင်းဢွၼ်ႇ ၶဝ်ႈၵႂႃႇဝဵင်းလူင် ၽႅဝ်ယၢၼ်ႇၵုင်ႇ ယုၵ်ႉၼၼ်ႉၵေႃႈ ႁၢႆပဵၼ်သီႇႁူဝ် လုၵ်ႉသီႇႁူဝ် ၵႂႃႇထႅင်ႈတၢင်ႇမိူင်း ၵႂႃႇထႅင်ႈ တတ်းၶၼ်ႇထရီႇ ၼၼ်ႉ ၵႂႃႇထႅင်ႈ မိူင်းမၢႆသၢမ်ၼၼ်ႉ ၵႂႃႇႁႂ်ႈဢမ်ႇၶိုၼ်းပွၵ်ႈမႃး။ သူၸဝ်ႈၸိူဝ်းပဵၼ်ၵူၼ်းလႅတ်းၼႆႉ ၵႂႃႇႁႂ်ႈဢမ်ႇၶိုၼ်းပွၵ်ႈမႃးလူင်မေႃး မိူင်းႁဝ်းၼႆႉ လူဝ်ႇႁဵတ်းၵၢၼ်ၼႆႉၼမ်ၵျႃႉ။ ၵူၼ်းငိူဝ်ႈၸိူင်ႉၸဝ်ႈသုၶမ်းၼႆႉၵေႃႈ ၶိုၼ်ႈမႃးၼႂ်းမိူင်းႁဝ်းၼႆႉ ပၼ်ၶဝ် ႁဝ်းယွမ်းတူဝ်ႁဝ်း ႁဝ်းပဵၼ်ၵူၼ်းငိူဝ်ႈ ႁဝ်းၶိုၼ်ႈမႃးၼႂ်းမိူင်းၼႆႉ ၵူၼ်းလႅတ်းၼႆႉ ပိူၼ်ႈၵႂႃႇတီႈပိူၼ်ႈၶိုၼ်ႈမႃး ႁဝ်းၼႆႉ ပၼ်ၶဝ် မၢင်ၸိူဝ်းၵေႃႈ ၶိုၼ်ႈမႃးၶိုၼ်းၵေႃႈသေ ၼေႃႈ ႁဵတ်းသင် မီးၸႂ်ႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်းႁဝ်း ႁဝ်းၶိုၼ်ႈမႃးၶိုၼ်းၼႂ်းမိူင်းႁဝ်း ႁဝ်းၵေႃႈယူႇၼွၵ်ႈမိူင်းၵေႃႈလႆႈလူး ၸွင်ႇလႆႈဢမ်ႇလႆႈ။ ၵူၺ်းၵႃႈ ႁဝ်းဢမ်ႇဢဝ်တူဝ်လွတ်ႈၼေႃႈ ဝၢၼ်ႈႁဝ်းမိူင်းႁဝ်း ၸဝ်ႈသၢင်ႇႁဝ်း ၵၢၼ်ႁဵၼ်းႁဝ်းၼႂ်းမိူင်း ဢၼ်ႁဝ်းလူဝ်ႇၸွႆႈၼႆႉ ဢူဝ်ႈ မၼ်းမီးတင်းၼမ် ႁဝ်းၵေႃႈႁဵတ်းၵၢၼ်ၼႂ်းမိူင်းႁဝ်းၼႆႉ ႁဵတ်းပေႃးဢမ်ႇပေႉလႆႈဢႃႈ။ ၼႆႉ တႄႉဝႃႈ ၵႂႃႇတၢင်းၼႃႈသေတႃႉၵေႃႈ ၶႂ်ႈမေႃပိင်ႇၺႃႇ လူဝ်ႇလႆႈၽႃႇသႃႇတိ၊ ၽႃႇသႃႇတိသေတႃႉၵေႃႈ ႁႂ်ႈပႆႇလိုမ်း ၸႃႇတိ တီႈၽင်ႁူၵ်ႈၽင်ႁဵဝ်ၼၼ်ႉ ဢမ်ႇလႆႈလိုမ်းၵူၼ်းႁဝ်းၼိုင်ႈၵေႃႉၼႆႉ။ ဢၼ်ဢမ်ႇလႆႈလိုမ်းၼႆႉ မီးသၢမ်မဵဝ်းၶႃႈ ၸဝ်ႈၶႃႈတွင်းဝႆႉ။ ၼိုင်ႈ ယႃႇပေလိုမ်း ၸႃႇတိ တီႈၽင်ႁူၵ်ႈၽင်ႁဵဝ်ၶႃႈ။ ယႃႇပေလိုမ်း ၸႃႇတိ တီႈၽင်ႁူၵ်ႈၽင်ႁဵဝ်။ မၢႆၼိုင်ႈ ယႃႇပေလိုမ်းၼၼ်ႉၶႃႈ။ မၼ်းမီးၵျေးၸူးၼိူဝ်ႁဝ်း ပဵၼ်သင် ႁဝ်းလႆႈၵိူတ်ႇမႃးၵႃႈၼၼ်ႉၼႃႇ။ ႁဝ်းလႆႈၽင်ႁူၵ်ႈၽင်ႁဵဝ်မႃးၼႆ ပိူၼ်ႈဝႃႈ။ မၢႆသွင် ယႃႇပေလိုမ်း တီႈဢၼ်ႁဝ်းလႆႈတၢင်းႁူႉ။ မိူၼ်ႁဝ်းမႃးယူႇတီႈၵျွင်းပူႇတေႃႇသီႇပေႃႉၼႆႉ ႁဝ်းလႆႈတၢင်းႁူႉၵႃႈၼႆႉ တၢင်းႁူႉႁဝ်းၶိုၼ်ႈယႂ်ႇမႃး။ ၼႆႉ ႁဝ်းၵေႃႈႁဵတ်းၵၢၼ်ၵေႃႈ ၸၼ်ႉၵၢၼ်ႁဝ်းၶိုၼ်ႈမႃးတီႈ ၼႃႈတီႈဢၼ်ၼၼ်ႉၼႆႉ ၼႃႈတီႈတီႈႁဝ်း ၸၼ်ႉၵၢၼ်ႁဝ်းၶိုၼ်ႈၼၼ်ႉ ယႃႇပေလိုမ်း။ မၢႆသၢမ် ယႃႇပေလိုမ်း တီႈဢၼ်ႁဝ်းဢွင်ႇမၢၼ်သေပိူၼ်ႈမႃးၼၼ်ႉ။ တီႈဢၼ်ႁဝ်းဢွင်ႇမၢၼ်သေပိူၼ်ႈ တီႈႁဝ်းလႆႈၵႂႃႇပဵၼ်ၸိၵ်းပဵၼ်ၸွမ်ႁိုဝ် ၼေႃႈ တီႈဝၢၼ်ႈၼၼ်ႉႁိုဝ် တီႈဝဵင်းၼၼ်ႉႁိုဝ် တီႈဢိူင်ႇၼၼ်ႉႁိုဝ် ႁဝ်းလႆႈၵႂႃႇပဵၼ် ဢၼ်ယိင်ႈယႂ်ႇသေပိူၼ်ႈမူတ်း ႁဝ်းဢွင်ႇမၢၼ်မႃး ၵႂႃႇပဵၼ်ၸဝ်ႈႁေႃၶမ်းႁိုဝ်ၼႆ ယႃႇပေလိုမ်း တီႈဢၼ်ႁဝ်းလႆႈဢွင်ႇမၢၼ်သေပိူၼ်ႈမႃးၼႆ သၢမ်တီႈၼႆႉ ဢမ်ႇလႆႈလိုမ်းၶႃႈ ႁဝ်းပဵၼ်ၵူၼ်းၼႆႉ။ ၸႃႇတိဝႃႈ မၼ်းၵေႃႈတေပႃး ဢူႈႁဝ်း မႄႈႁဝ်း ပီႈႁဝ်း ၼွင်ႉႁဝ်း ၺႃႇတတသရိယႃႇၼၼ်ႉၶႃႈၼႃႇ ၼေႃႈ။ မၢႆသွင်ၼၼ်ႉ ယႃႇပေလိုမ်းတီႈဢၼ်ႁဝ်း ဢွင်ႇမၢၼ် ထိုင်တီႈႁွတ်ႈတီႈပၢႆမႃး တီႈဢၼ်ႁဝ်း လႆႈၶတ်းသၢင်ႈႁၢင်ႈပွင်မႃး လႆႈယူႇသဝ်းႁႃတၢင်းႁူႉႁဵၼ်းမႃး ၸိူဝ်းၼၼ်ႉၵေႃႈ ယႃႇပေလိုမ်း ၼႃႇ။ မၢႆသၢမ်ၼႆႉၵေႃႈ ယႃႇပေလိုမ်း တီႈဢၼ်ႁဝ်းဢွင်ႇမၢၼ် ထိုင်ယွတ်ႈထိုင်ၸွမ်မႃး ၼႃႇ။ မိူၼ်ၸိူင်ႉ ၽြႃးပဵၼ်ၸဝ်ႈ မၼ်းၸဝ်ႈလႆႈၺၢၼ်ႇသပ်ႉပိၺ်ႇၺု တီႈတူၼ်ႈမႆႉၺွင်ႇပေႃးတိၼႆႉ မၼ်းၸဝ်ႈဢမ်ႇလိုမ်းလူင် ဢမ်ႇလိုမ်း။ မၼ်းၸဝ်ႈယူႇၵႃႈပုၼ်ႉ 49 ဝၼ်း 45 ဝၼ်း မၼ်းၸဝ်ႈယူႇၵႃႈပုၼ်ႉ ၼေႃႈ။ ၶုၼ် ယူႇၸဵတ်းတီႈၼႆႉ ၼႃႇ ၶုၼ် 49 မၼ်းၸဝ်ႈယူႇ 49 ဝၼ်း ၼေႃႈ။ မၼ်းၸဝ်ႈယူႇၵႃႈပုၼ်ႉ မၼ်းလိုမ်းၵုင်ႇၵျေးၸူး တူၼ်ႈမႆႉၺွင်ႇပေႃးတိ။ ၵူၺ်းၵႃႈ မၼ်းၸဝ်ႈဢွၵ်ႇတၢင်းပူၵ်းပွင်သႃႇသၼႃႇ ၽြႃးပဵၼ်ၸဝ်ႈတႄႉ ဢမ်ႇၶိုၼ်းၽႅဝ်ၶိုၼ်း ၸႃႇတိ တီႈဢၼ်မၼ်းၸဝ်ႈပဵၼ်ၽြႃးၼၼ်ႉ ဢမ်ႇၶိုၼ်းၽႅဝ်ၶိုၼ်း ႁဝ်းတူၺ်းၼႂ်းပိုၼ်းၼႆႉ တေႃႇၸဝ်ႈပေႃးၶိုၼ်းၽႅဝ်ၵုသိၼႃႇရုင်ႇ။ ၵူၺ်းၵႃႈ မၼ်းၸဝ်ႈဢမ်ႇလိုမ်း တေဢဝ်ၼိပ်ႉပၢၼ်ႇၼႆႉ မၼ်းၸဝ်ႈၶိုၼ်းဝႃႈ မိူဝ်းၼႃႈမႃး ၼေႃႈ တီႈတၢင်းဝေႇသၼီႇယ သီႇတီႈၼႆႉ ၵူၼ်းႁဝ်းတေဢွၼ်ၵၼ်မႃးဝႆႈ တေလႆႈၵုသူဝ်ႇ ဢွၼ်ၵၼ်ၵႂႃႇဝႆႈလႄႈ မၼ်းၸဝ်ႈတိုၵ်းသူၼ်းၼႃႇ ၼေႃႈ တိုၵ်းသူၼ်း ယႃႇပေႁႂ်ႈလိုမ်း တီႈမၼ်းၸဝ်ႈပဵၼ်ၽြႃး တီႈမၼ်းၸဝ်ႈႁေႃးထမ်ႇမၸၵ်ႉၵျႃႇ ၼႃႇ သမ်ႉတီႈမၼ်းၸဝ်ႈဢဝ်ၼိပ်ႉပၢၼ်ႇမႃး ၸိူဝ်းၼႆႉ တီႈၸဝ်ႈၵိူတ်ႇၸိူဝ်းၼႆႉၼႆႉ မၼ်းၸဝ်ႈႁေႃးသီႇထႃႇၼၼႆႉ ၼႃႇ ၵူၼ်းၵႂႃႇဝႆႈၽြႃး တေႃႇထိုင်တေႃႈလဵဝ်ၼႆႉ ပိူၼ်ႈၵေႃႈထွမ်ႇဢဝ်ၵႂၢမ်းၼႆႉ ၵူၼ်းမိူင်းမၢၼ်ႈ မိူင်းတႆး မိူင်းထႆး ၵႂႃႇဝႆႈၽြႃးၼၼ်ႉၼႆႉ တိုၼ်းၵႂႃႇတီႈသီႇတီႈၼႆႉ ၵွပ်ႈဝႃႈၽြႃးပဵၼ်ၸဝ်ႈဢမ်ႇလိုမ်းလႄႈ မၼ်းၸဝ်ႈတၢင်ႇဝႆႉပၼ်ပိုၼ်းမၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼႆ ပေႃးၶႂ်ႈမေႃပိင်ႇၺႃႇ ယႃႇပေၽၢတ်ႇသင်ၶႃႈ။ ယႃႇပေၽၢတ်ႇၸႃႇတိ။ ႁဝ်းၽၢတ်ႇမႃးၵေႃႈ ႁဝ်းတေလႆႈလိုမ်းၶႃႈ တေလႆႈတွင်းဝႆႉဝႃႈ။ ပေႃးမီးသုၼ်ႇမႃး ႁဝ်းတေလႆႈၶိုၼ်းမိူဝ်းပူၵ်းပွင်ပၼ်ၵႃႈပုၼ်ႉ ႁဝ်းတေလႆႈ မီးယိူင်းဢၢၼ်းၸိူင်ႉၼႆ။ ၶေႃႈၵမ်းလိုၼ်းသုတ်းၼႆႉၵေႃႈ ၶႃႈပေၶႂ်ႈၽၢၵ်ႇတွၼ်ႈပၼ်ၵႂၢမ်းဢွၼ်ႇၶေႃႈၼိုင်ႈၶႃႈ တႃႇတေၽၢၼ်ႇပူၼ်ႉ တီႈၼႂ်းလေႃးၵႃႉၼႆႉၼႃႇ ၶႃႈပေလႆႈတႅမ်ႈတူဝ်ၼႆႉ ယႃႇယဵၼ်ၼႃႇ။ ၸွင်ႇၸဝ်ႈၶဝ်ႁၼ်ၶႃႈၼႆႉ။ ၼပ်ႉတူၺ်းတူဝ်လႂ်တူဝ်ၼၼ်ႉလူး။ I M P O S S I BLE သဵင်ဢွၵ်ႇမႃးၶႃႈ။ Impossible. That's very nice. What's the meaning of this? Impossible ၼႆႉ ပွင်ႇဝႃႈၶႃႈ ဢမ်ႇပဵၼ်လႆႈ။ ဝႃႈၶႃႈၵေႃႈ impossible ၼႆႉ ဢမ်ႇပဵၼ်လႆႈ ဢမ်ႇပဵၼ်လႆႈ။ ၵႂၢမ်းမၢၼ်ႈသင်ဝႃႈၶႃႈ သူမၵ်းမႃးၽိတ်းဝႃႈ မႃးၽိတ်း မႃးၽိတ်းၼႆၵူႈ ၵႂၢမ်းမၢၼ်ႈဝႃႈၵေႃႈ မႃးၽိတ်းၼႆၵူႈ တွင်းၵေႃႈမႆႈၼေႃႈ။ ၵႂၢမ်းမၢၼ်ႈၼႆႉဝႃႈ မႃးၽိတ်းၼႆ မၼ်းပဵၼ်ဢၼ်ၼၼ်ႉၼႃႇ မႃးၽိတ်းၼႆၵူႈ တႅမ်ႈမႃးလႄႈၼေႃႈ။ မႃးၽိတ်းၼႆၵူႈ ၵႂၢမ်းၶႄႇဝႃႈလႃႇ သမ်ႉ ၵူၼ်းလုၵ်ႉမူႇၸေႊမႃး ၸၢင်ႈၵေႃႈသေႃႉ ၸုင်ၵေႃႈႁေႃႈ ၸၢင်ႈၵေႃႈသေႃႉ 不可能 ၵေႃႈမေႃတႅမ်ႈၵႂၢမ်းၶႄႇၼႆႉ မေႃတႅမ်ႈ ဝႃႈႁိုဝ် မေႃလိုမ်းမႃးၵႂၢမ်းၶႄႇၼႆႉ သမ်ႉၵေႃႈႁူႉၼႃႇ။ 不可能 ႁႃႉ မေႃတႅမ်ႈဝႆႉလႄႈၼေႃႈ။ ပေႃးၸဝ်ႈၶႃႈၵေႃႈ တူၺ်းၼႂ်း Google လႆႈ တေလႆႈ Google Translate ၼႃႇ။ ဢေႃႈ ၶေႃႈၼႆႉ ႁဝ်းႁဵတ်းၼမ်ႉၸႂ်ႁဝ်း impossible ၼႆ ပွင်ႇဝႃႈႁင်ၶႃႈ ဢမ်ႇပဵၼ်လႆႈ။ ႁဝ်းၵႂႃႇထူပ်းၺႃး ၼႃႈၵၢၼ်ၼိုင်ႈဢၼ်ၼိုင်ႈဢၼ်ၼႆႉ ဢမ်ႇပဵၼ်လႆႈယဝ်ႉၼႆ ပေႃးပဵၼ်ၼႆတႄႉ ပေႃးႁဝ်းၼႂ်းၸႂ်ႁဝ်းဝႃႈ ဢမ်ႇပဵၼ်လႆႈယဝ်ႉ ယၢပ်ႇၼႃႇယဝ်ႉ ၵဝ်ၼႆႉ ဢမ်ႇပဵၼ်လႆႈၵဝ်ၼႆ ဢၼ်ၼႆႉတႄႉ ၵူၼ်းၵေႃႉၼႆႉ မၼ်းပႆႇၶဝ်ႈထိူၼ်ႇပုၵ်ႉၵူဝ်ႇသိူဝ် ၸွင်ႇၸႂ်ႈ။ ယင်းပႆႇၶဝ်ႈပွႆးတိုၵ်းၼႆႉ ပေႃးၶႂ်ႈသုမ်းပိူၼ်ႈဝႆႉဢႃႈ။ ႁႅင်းထၢတ်ႈၸႂ်မၼ်းဢမ်ႇႁႅင်းၵႃႈႁဝ်းဝႃႈ။ ၸဝ်ႈၶဝ်တေယူႇၼႂ်းလေႃးၵႃႉၼႆႉ ၸဝ်ႈၶဝ်တေလႆႈၺႃး ဢၼ်ႁဝ်းပႆႇယၢမ်ႈထူပ်း ဢၼ်ႁဝ်းပႆႇယၢမ်ႈႁဵတ်း ပႆႇယၢမ်ႈၺႃးသေပွၵ်ႈ ပႆႇယၢမ်ႈႁၼ်ၼႆ ပေႃးႁဝ်းတေလႆႈႁဵတ်းၼႆ ၸႂ်ႁဝ်းၼႆႉ မၢင်ၵမ်းၼႆႉ မၼ်းဢွၵ်ႇမႃး impossible ၼႆႉ ဢွၵ်ႇမႃးဢေႃႈ။ ၸွင်ႇယၢမ်ႈပဵၼ်ၶႃႈ။ ႁဝ်းတေႁဵတ်းၼႆ ဢူဝ်း ယၢပ်ႇၼႃႇယဝ်ႉ ႁဝ်းၵူဝ်ယၢပ်ႇဢွၼ်တၢင်းလႄႈ ႁဝ်းၵေႃႈဝူၼ်ႉယၢပ်ႇဢွၼ်တၢင်း ဢူဝ်း ဢမ်ႇပဵၼ်လႆႈယဝ်ႉ ၽႂ်ၵေႃႈဢမ်ႇပဵၼ်လႆႈမဵဝ်းၼႆႉ မၼ်းၶႂ်ႈႁဵတ်းဢႃႈ မၼ်းဢွၵ်ႇလၢႆးဝူၼ်ႉ ၼေႃႈ။ ႁဝ်းတေလႆႈႁဵတ်းႁိုဝ်ၶၢမ်ႈ ႁဝ်းတေလႆႈႁဵတ်းႁိုဝ်လတ်းပူၼ်ႉ ႁဝ်းတေလႆႈႁဵတ်းႁိုဝ်ႁႃလွၵ်းလၢႆးမၼ်း ႁဝ်းဢမ်ႇဝူၼ်ႉဢၼ်ၼႆႉဢေႃႈ။ ႁဝ်းၵေႃႈဝႃႈ ဢမ်ႇပဵၼ်လႆႈ မၢင်ၸိူဝ်းမၼ်းထၢင်ႇလဵပ်ႈပိူၼ်ႈ ဢီး ပေႃးပဵၼ်လႆႈဝႄႈ ၵေႃႈဢဝ်ၵေႃႉႁူဝ်ပႆတၢင်းဢႃႈ ႁဵတ်းၼႆၵေႃႈမီးဢေႃႈ။ ၸွင်ႇၸႂ်ႈ။ ပေႃးပိူၼ်ႈႁဵတ်းပဵၼ်မႃး မၼ်းၵေႃႈဢမ်ႇဢဝ်ၵေႃႉႁူဝ်ပႆၵေႃႈ ဢဝ်ႁူဝ်မႄႈတိၼ်လႆႈပႆၵေႃႈလႆႈ ဢဝ်ႁူဝ်မႄႈတိၼ်ပႆ။ ၵူၺ်းၵႃႈ impossible ၵႂၢမ်းၶေႃႈၼႆႉၼႆႉ ႁဝ်းဢဝ်ႁဵတ်းႁႅင်းၸႂ်ႁဝ်းၵႂႃႇ မိူၼ်ၼႆၶႃႈ ဝိၶႂ်ႈမႃးၽၢၵ်ႇတွၼ်ႈပၼ်ဢၼ်ၼႆႉ ဢဝ်မႃးဝူၼ်ႉလႆႈ ၼေႃႈ။ ဢၼ်ယၢပ်ႇၼၼ်ႉၼႆႉ ၵၢၼ်မဵဝ်းလႂ်ၵေႃႈယဝ်ႉ မၼ်းယၢပ်ႇတၢၼ်ႇႁိုဝ်ၵေႃႈယဝ်ႉ ပိူင်လူင်မၼ်း ၸဝ်ႈၶဝ်တေလႆႈႁူႉႁၢင်ႈၼႆႉ တေလႆႈႁူႉဢၼ်ၼႆႉၵူၺ်းၶႃႈဢေႃႈ။ ၸဝ်ႈၶဝ်တေလႆႈႁူႉ key point မၼ်းၼေႃႈ။ Key ၼႆႉပဵၼ်ၵၢၵ်ႇသေႃး၊ point ၼႆႉပဵၼ်ၸုတ်ႉတီႈယမ်မၼ်းၼႃႇ။ Key point ၼေႃႈ။ ၸဝ်ႈၶဝ်တေလႆႈႁူႉ ၵၢၼ်မဵဝ်းလႂ်ယၢပ်ႇတၢၼ်ႇၼိုင်ႈတႄႉ ပေႃးၸဝ်ႈၶဝ်ႁူႉၼဵၼ်မၼ်းၼႃႇ၊ ၵႂၢမ်းတႆးဝႃႈၼဵၼ်မၼ်းၼႃႇ ႁူႉၶႃႈ။ ပေႃးၸဝ်ႈၶဝ်ႁူႉၼဵၼ်မၼ်း ၸဝ်ႈၶဝ်ႁူႉၵၢၵ်ႇသေႃးမၼ်းၼႆတႄႉ မၼ်းၽုၺ်ႇလႆႈဢႃႈ ၼေႃႈ။ ႁဝ်းထူပ်းတၢင်းယၢပ်ႇ သေၸိူဝ်ႉသေမဵဝ်း ယႃႇပေဝႃႈမၼ်းပဵၼ်လႆႈ လၢႆးပဵၼ်လႆႈ မၼ်းတေမီးၵႃႈႁဝ်းလူဝ်ႇဝူၼ်ႉဢၼ်ၼႆႉဢေႃႈ။ ၸဝ်ႈၶဝ်လူဝ်ႇႁူႉႁၢင်ႈ လူဝ်ႇႁူႉ key point မၼ်းၼႃႇ။ မိူၼ်ၼင်ႇဝႃႈ ႁဝ်းလၢတ်ႈတီႈတႅၵ်ႈမၼ်း ၵဝ်ၶႂ်ႈၶဝ်ႈမႃးလဵပ်ႈႁဵၼ်းတီႈၵျွင်းၽူႈတေႃႇၼႆႉမႃးၼႆ ႁဝ်းလူဝ်ႇႁူႉ key point မၼ်းၼႃႇ။ တေလႆႈႁူႉဢႃႈ။ ၶႃႈပႆႇႁူႉၼႃႇ။ ဢေႃႈ ၵျွင်းၽူႈတေႃႇၼႆႉ key point ၼႆႉ တီႈလဵဝ်ၼႆႉ ပဵၼ်ၸဝ်ႈသြႃႇ တေႃႇတႃႇဝႆႉမႃး ဝႆႉမႅင်ႇတႃႇပိမၼ်ႇတႃႇၼႆႉ ၸွင်ႇၸႂ်ႈၶႃႈ။ ၶႂ်ႈႁဵတ်းၼႆၼႆႉ ၸဝ်ႈၶူး ၶႃႈပႆႇလၢတ်ႈၼႆႉ ႁဝ်းၶႂ်ႈမိူဝ်းတီႈ PSS 114 ၼႆႉၼႆႉ ပေႃးလၢတ်ႈၸဝ်ႈ key point ပေႃးၽုၺ်ႇၼႆၵေႃႈ မၢၵ်ႇသေႃးလူင် တၢၼ်ႇၼႆႉ ပေႃးဢဝ်ၺႃးၵၢၵ်ႇသေႃးမႅၼ်ႈၼႆႉ မႃးယဵတ်ႉသႂ်ႇ ပေႃးလိမ်ႇၼႆ ၵႃႈလႅၵ်ႈ ၸွင်ႇပိုတ်ႇ။ Yeah. Now it's open. Yeah. So you should know the key points, everything. Impossible you don't see. Yeah. You should look for the key point. သူလူဝ်ႇႁႃ key point မၼ်းပဵၼ်ဢီႈသင်ၼေႃႈ။ ၸဝ်ႈၶဝ်မႃးႁဵၼ်းလိၵ်ႈၼႆႉ လိၵ်ႈဢၼ်ၼႆႉယၢပ်ႇ တီႈယၢပ်ႇမၼ်းပဵၼ်ၵႃႈလႂ် တေလႆႈၽုၺ်ႇၵႃႈလႂ် ႁဝ်းတေလႆႈၵႂႃႇၸူးၽႂ်သပ်းလႅင်းၼႄႁဝ်း ႁဝ်းလူဝ်ႇႁူႉ key point မၼ်းၼေႃႈ။ ၸွင်ႇၸႂ်ႈၶႃႈ။ ပိူၼ်ႈဝႃႈ တၢင်းသဵၼ်ႈၼႆႉ ဢမ်ႇၵႂႃႇလႆႈဝႃႈ ဢမ်ႇၵႂႃႇႁႂ်ႈယဝ်ႉ ႁူၼ်လင် ယႃႇပေႁဵတ်း။ ဢမ်ႇၵႂႃႇလႆႈသဵၼ်ႈၼႆႉ တၢင်ႇသဵၼ်ႈမီးဢိူဝ်ႈ ႁူႉ key point မၼ်းဢိူဝ်ႈ ၸွင်ႇၸႂ်ႈ။ ပေႃးဝႃႈ တၢင်းသဵၼ်ႈၼႆႉ ဢိုတ်းဝႆႉဝႃႈၼႆ key point ပဵၼ်ၽႂ် လူဝ်ႇႁႃၼၼ်ႉၼႃႇ။ ဢေႃႈ key point ပဵၼ်ၵေႃႉၼၼ်ႉ ပေႃးၵႂႃႇလၢတ်ႈၵေႃႉၼၼ်ႉလႆႈၼႆ မၼ်းၵေႃႈၽုၺ်ႇလႆႈဢိူဝ်ႈ ၸွင်ႇၸႂ်ႈ။ ၸဝ်ႈၶႂ်ႈႁဵတ်းသင်ၶႃႈ ယႃႇပေဝႃႈမၼ်း impossible ၼႆဝႃႈသေ ယႃႇပေလၢတ်ႈသေပွၵ်ႈ ၼေႃႈ။ ႁဝ်းလူဝ်ႇဝူၼ်ႉ လၢႆးပဵၼ်မၼ်းပဵၼ်ဢီႈသင်လႆႈ လူဝ်ႇဢွၵ်ႇဢၼ်ၼႆႉ။ ယႃႇပေၵႂႃႇတိုၵ်းပႅတ်ႈၼႃႇ ယႃႇပေတိုၵ်းပႅတ်ႈ ႁႃလၢႆးဢွၵ်ႇမၼ်းၼႆႉ။ ၸၢႆးမွၼ်းၶမ်းၵႂႃႇဢုပ်ႇ သြႃႇၸၢႆးၶမ်းလဵၵ်း ၼႃႇ ၸၢႆးမွၼ်းၶမ်းပဵၼ်ၵေႃႉၼၼ်ႉၼႆႉ ၼႃႇ ပေႃးသူမီးသင်ၵၢၼ်ၸုၼ်ႉပၼ်လႆႈ ဝၢင်းတေၼုင်ႈဝႃႈၼၼ် တႃႁူဝ်လွမ်သေသေ ၼႃႇ မၼ်းၵေႃႈဢုပ်ႇသြႃႇၸၢႆးၶမ်းလဵၵ်းဝႃႈ သြႃႇၸၢႆးၶမ်းလဵၵ်းဝႃႈ ၵၢၼ်မဵဝ်းလႂ်သေဢမ်ႇဝႃႈ ပိူၼ်ႈဢိုတ်းဝႆႉၽၵ်းတူၶႃႈယဝ်ႉ၊ ပိူၼ်ႈဢိုတ်းဝႆႉၽၵ်းတူလူင် ပိူၼ်ႈဝႃႈ ဢမ်ႇဢွၵ်ႇလႆႈ ဢမ်ႇပၼ်ၶဝ်ႈ ဢမ်ႇပၼ်ဢွၵ်ႇၼႆၵေႃႈ ၸွင်ႇမီးၽၵ်းတူလူင်ႁူးလဵဝ်ၵူၺ်းၵေႃႈ ဢမ်ႇၸႂ်ႈလႄႈ ဝၢင်းၸဝ်ႈဝႃႈ သြႃႇၸၢႆးၶမ်းလဵၵ်းဝႃႈ ၸွင်ႇၸႂ်ႈၶႃႈ။ ပေႃးဝႃႈႁဝ်းၶႂ်ႈဢွၵ်ႇၼႆတႄႉၵေႃႈ ႁူးတၢင်းၼႆႉၸွင်ႇဢွၵ်ႇလႆႈ၊ ၽၵ်းတူႁူးလႅင်းၸွင်ႇဢွၵ်ႇလႆႈ။ သင်တႃႇဝႃႈ ၽၵ်းတူႁူးလႅင်းဢိုတ်းဝႆႉလႄႈ မူၼ်ႉၶိုၼ်ႈၼိူဝ်ၶိူဝ်းၼႆႉၵေႃႈလႆႈလူး။ ၸွင်ႇၸႂ်ႈ။ ယႃႇပေၵႂႃႇၵိုတ်းပႅတ်ႈ ပိူၼ်ႈဢိုတ်းပႅတ်ႈၼႆ ယႃႇပေၵႂႃႇတိုၵ်းပႅတ်ႈ ပေႃးႁဝ်းတိုၵ်းပႅတ်ႈဝႃႈ impossible သုမ်ႇႁႃ key point တၢင်ႇတီႈၼႆႉ မၼ်းၶိုၼ်ႈယႂ်ႇလႆႈၶႃႈ ၵူၼ်းႁဝ်းၼႆႉ။ ယၢင်ႇဝႃႈ ဢၼ်ဝႃႈ impossible ၼႆႉ ႁဝ်းဝႃႈ ဢၼ်ၼႆႉ ႁဝ်းတူၺ်း ယႂ်ႇယႂ်ႇလူင်လူင်ၼႆႉ ႁဝ်းဝႃႈ မၼ်းပဵၼ်လႆႈ impossible ၼႆႉ ၵူၺ်းၵႃႈ ၵၢၼ်မဵဝ်းလႂ်သေဢမ်ႇဝႃႈ ပေႃးႁူႉ key မၼ်းၼႆ ႁဝ်းၵေႃႈ ယႃႉပႅတ်ႈ ယႃႉပႅတ်ႈၼႆ မၼ်းဢွၵ်ႇလႆႈဢႃႈ။ ၸဝ်ႈႁဝ်းႁူႉၼႆႉၵေႃႈ ပၢႆးဝူၼ်ႉယူႇၼႂ်းလေႃးၵၶူင်းၵၢင်ၼႆႉ ၼႃႇ impossible ၼႆႉ ပေႃးဝႃႈႁဝ်းၶိုၼ်းမႄး တႅမ်ႈပဵၼ်ႁင်းၶေႃမၼ်းၼႃႇ ၼႆႉပဵၼ်ႁင်းၶေႃမၼ်းၼႃႇ ၵႃႈၼႆႉႁဝ်းၸႅၵ်ႇပႅတ်ႈယဝ်ႉၼႃႇ ၵႃႈၼႆႉႁဝ်းၸႅၵ်ႇပႅတ်ႈယဝ်ႉ we divide it. Sorry. တူဝ်ၼႆႉၵေႃႈ ၵဝ်ဝႃႈ ႁဝ်းဝႃႈ မၼ်းပဵၼ်လႆႈ ၸွင်ႇၸႂ်ႈ။ Impossible ႁဝ်းဝႃႈ မၼ်းပဵၼ်လႆႈ။ ပေႃးၶိုၼ်းမႃးၸႅၵ်ႇပႅတ်ႈၼႆ မၢင်မဵဝ်း မၢင်မဵဝ်းၼႃႇ ႁဝ်းၵႂႃႇႁဵတ်းၵမ်းလုမ်းလုမ်းၼႆ မၼ်းလႆႈ ႁဝ်းလူဝ်ႇႁဵတ်းဢဝ်ၵမ်းဝိတ်ႉ ၸႅၵ်ႇဢဝ်ၵမ်းဝိတ်ႉ လႆႈႁဵတ်းၼႆ မၼ်းတေပဵၼ်သင်မႃး I am possible ၼေႃႈ။ Possible တူဝ်ၼႆႉၼႆႉ ပွင်ႇဝႃႈသင်ၼႆ ပဵၼ်လႆႈၼႆဢေႃႈ။ Possible တူဝ်ၼႆႉပဵၼ်သင်ၶႃႈ။ I am ၼႆႉပဵၼ်ၵဝ်။ ပေႃးဝႃႈ ႁဝ်းဝႃႈ impossible ႁဝ်းဝႃႈ ၸွမ်းၵၼ်ၼႆႉ မၼ်းပဵၼ်လႆႈ။ ၵူၺ်းၵႃႈ မၢင်မဵဝ်းၼႆႉ ပေႃးႁဝ်းမႃးၸႅၵ်ႇတတ်းတွၼ်ႈၼႆ ႁဵတ်းၼႆ I am possible ၵဝ်ပဵၼ်လႆႈဢေႃႈ။ လူဝ်ႇဝူၼ်ႉၼၼ်ႉၼႆၵူၺ်းၶႃႈ။ တႃႇဝႃႈ ၵဝ်ပဵၼ်လႆႈဢေႃႈၼႆ ၸဝ်ႈၶဝ်လူဝ်ႇမီးသင်။ မၢႆၼိုင်ႈ ၸဝ်ႈၶဝ်လူဝ်ႇမီး ၵၢင်ၸႂ် သၼ်ႇတ တႃႇတေပဵၼ်လႆႈၼၼ်ႉၶႃႈၼႃႇ။ ၸဝ်ႈၶဝ်တေၶႂ်ႈပဵၼ်ၶူးသွၼ်လူင်ႁႃႉ၊ တေလႆႈပဵၼ် ၶႂ်ႈပဵၼ်တွၵ်ႇတႃႇႁႃႉ၊ ၶႂ်ႈပဵၼ်ၵူၼ်းပူၵ်းပွင်ဝၢၼ်ႈမိူင်းႁႃႉၼႆ မၢႆၼိုင်ႈ ၸဝ်ႈၶဝ်လူဝ်ႇမီးၵၢင်ၸႂ်ၶႂ်ႈပဵၼ်ၼေႃႈ၊ လူဝ်ႇမီးၵၢင်ၸႂ်ၶႂ်ႈပဵၼ်တႄႉတႄႉ။ မၢႆသွင်ၼႆႉ ၸဝ်ႈၶဝ်လူဝ်ႇမီး ဝီႇရိယႁႃႉ။ ၵူၼ်းႁဝ်းၵမ်ႈၼမ်ၵႆႉၽိတ်းဢိူဝ်ႈ။ ဢၼ်ႁဝ်းလၢတ်ႈ လူၼ်ႉသူပ်းႁဝ်းၵွၼ်ႇၼႆႉ ႁဝ်းဝႃႈ ဝီႇရိယၼႆ တီႈၼႆႈၵေႃႈ တီႈၼႂ်းပႃႇလိၼႆႉ ဝီႇရိယ မီးပဵၼ်ဝီႇရိယဢေႃႈ။ ၵႂၢမ်းၶေႃႈၼႆႉ သင်ႇၶႃႇၵမ်ႈၼမ်ၵေႃႈၽိတ်းဢႃႈ၊ ၸဝ်ႈသြႃႇလူင်ၶဝ်တင်းၽိတ်းဢႃႈ။ မၢႆၼိုင်ႈ ႁဝ်းတေလႆႈမီးၵၢင်ၸႂ်ၶႂ်ႈပဵၼ်၊ မၢႆသွင် တေလႆႈမီးတၢင်းၶတ်းၸႂ်။ ဢၼ်ႁဝ်းယိူင်းဢၢၼ်းဝႆႉၼၼ်ႉ ႁဝ်းတေလႆႈႁဵတ်း။ ႁဝ်းမီးၵၢင်ၸႂ်ၶႂ်ႈပဵၼ် ႁဝ်းသမ်ႉၼင်ႈယူႇၼွၼ်းယူႇ တိၵ်းတိၵ်း ဢမ်ႇႁဵတ်းသင် ဢမ်ႇပဵၼ်မႃးလႆႈ။ ၸွင်ႇပဵၼ်လႆႈၶႃႈ။ ပေႃးမီးၵၢင်ၸႂ် ႁဝ်းမီးတၢင်းၶတ်းၸႂ်၊ ပေႃးၶတ်းၸႂ်မႃး မၢႆသၢမ် ႁဝ်းတေလႆႈၺႃးတၢင်းယၢပ်ႇၽိုတ်ႇဢႃႈ။ ပေႃးၺႃးတၢင်းယၢပ်ႇၽိုတ်ႇ ႁဝ်းတေၶိုၼ်းမႃး impossible ဢမ်ႇပဵၼ်လႆႈယဝ်ႉ၊ impossible ဢမ်ႇပဵၼ်လႆႈယဝ်ႉ။ ၵူၺ်းၵႃႈ I am possible ၼႆ တေပဵၼ်သင်မႃး ႁဝ်းၶိုၼ်းၶႅင်ၸႂ်ႁဝ်း။ ႁဝ်းတေလႆႈမီး စိတ်ႉတ မီးထၢတ်ႈၸႂ်ဢေႃႈ။ ႁဝ်းတေလႆႈမီးဢၼ်ၼႆႉၶႃႈ ၼႃႇ။ ဝႃႈ I am possible ၵဝ်တေပဵၼ်လႆႈၼႆ ပွင်ႇဝႃႈ ႁဝ်းၶိုၼ်းၶႅင်ၸႂ်ႁဝ်း။ မၢင်မဵဝ်း ႁဝ်းႁဵတ်းၵၢၼ်ၼႆႉ ၸဵမ်ၽူႈၶႃႈပေႉ ၸဵမ်ၽူႈၸဝ်ႈၶဝ် ၸဵမ်ၸဝ်ႈၶူးလူင် ၸဵမ်ၸဝ်ႈၶူးယႂ်ႇမႃး မၢင်ပွၵ်ႈၼႆႉ ႁဵတ်းမႃးၼႆႉ ထၢတ်ႈၸႂ်ၼႆႉ တူၵ်း သမ်ႉပေႃးၶႂ်ႈတႅမ်ႇႁႂ်ႈလိၼ်ၼႃႇ။ ထၢတ်ႈၸႂ်ၼႆႉ ပဵၼ်ၵူႈၵေႃႉၶႃႈ။ ဝႆႉၵႃႈ ထၢတ်ႈၸႂ်တူၵ်းၼၼ်ႉ ဢမ်ႇၸႂ်ႈဝႃႈ တေလႆႈပၼ်မၼ်းတူၵ်းတိၵ်းတိၵ်း၊ တေလႆႈၶိုၼ်းလုၵ်ႉဢေႃႈ၊ တေလႆႈၶိုၼ်းပုၵ်းလုၵ်ႉဢေႃႈ။ ၸွင်ႇၸႂ်ႈ။ ၵႂၢမ်းသြႃႇၸၢႆးၶမ်းလဵၵ်း ဝႃႈၸိူင်ႉႁိုဝ် ၵႂၢမ်းမၢၼ်ႈၶဝ် တခါလဲရုံနဲ့ အပြီးထိုင်လိုက်တော့မှာလား၊ အကျိုးရယ်မှ မဟုတ်သေးတာ ဝႃႈ။ ႁဝ်းလူမ်ႉၵႂႃႇၼိုင်ႈပွၵ်ႈၼႆႉ တေၼင်ႈဝႆႉႁဵတ်းၼႆ တေႃႇၸူဝ်ႈ ႁဝ်းယင်းၶႃႁဝ်းတမ်ႇႁၵ်းလူး ၶိုၼ်းလုၵ်ႉလႄႈ ၶႂ်ႈဝႃႈၸိူင်ႉၼၼ်ၼေႃႈ။ ဢၼ်ၼႆႉပဵၼ်ၵႂၢမ်းပၼ်ႁႅင်းၸႂ်ဢေႃႈ။ ၸဝ်ႈႁဝ်းလူဝ်ႇတွင်းဝႆႉၼႃႇ။ ပေႃးဝႃႈႁဝ်းမီးၵၢင်ၸႂ်ႁေ ႁဝ်းမီးတၢင်းၶတ်းၸႂ်ႁေ ႁဝ်းၺႃးတၢင်းယၢပ်ႇၽိုတ်ႇႁေ ႁဝ်းၸႂ်တူၵ်းၵႂႃႇ ႁဝ်းၶိုၼ်းမီးၶတ်းၸႂ်ထႅင်ႈ တိၵ်းတိၵ်း ႁဝ်းတေဢွၵ်ႇမႃးထႅင်ႈႁင် ႁဝ်းတေဢွၵ်ႇမႃး ဝိမၼ်ႇသႃႇဢေႃႈ။ ဝိမၼ်ႇသႃႇၼႆႉ ပဵၼ်ပိင်ႇၺႃႇဢေႃႈ။ ႁဝ်းတေႁူႉလွၵ်းလၢႆးမၼ်းမႃးၶႃႈၼႃႇ ၼေႃႈ။ လွၵ်းလၢႆးၼႆႉ ပွင်ႇဝႃႈႁင် ႁဝ်းတေလႆႈႁူႉၶီးပွႆႉမၼ်းၼေႃႈ။ ၵၢၼ်လွင်ႈလႂ်ၶႃႈယဝ်ႉ ၸဝ်ႈႁဝ်းဢဝ်ၼႆႉၵႂႃႇၼႃႇ ၸဝ်ႈႁဝ်းလူဝ်ႇဝူၼ်ႉ ႁႂ်ႈမၼ်းထိုင်ၶီးပွႆႉမၼ်းၼႃႇ။ ၵဝ်တေၵႂႃႇၼဵၵ်းၼဵၼ်ၵႃႈလႂ် ၸႂ်ႈႁႃႉ။ ၾႆးမႃးၼႂ်းႁွင်ႈႁဵၼ်းၼႆႉ ၸဝ်ႈႁဝ်းလူဝ်ႇႁူႉၶီးပွႆႉၵႃႈလႂ် ပေႃးၶႂ်ႈၾႆးမႃး ၸွင်ႇၸႂ်ႈ။ ဢူင်ႇၽြႃးႁႂ်ႈၾႆးမႃး ၸွင်ႇတေမႃး။ မႃး။ သႃႇထု ယွၼ်းသူးတီႈၽြႃးပဵၼ်ၸဝ်ႈ ႁႂ်ႈၾႆးမႃး ႁႂ်ႈၶၢမ်ႇၵႃႈ ၸွင်ႇတေမႃး။ မႃး။ ၸဝ်ႈႁဝ်းလူဝ်ႇႁူႉႁင် လူဝ်ႇႁူႉၶီးပွႆႉ ပိူၼ်ႈၵႃႈၼႆႉၵႃႈၼႆႉ ၼႆႉ ပလွပ်ႉလႅင်းဢႃႈ။ ပေႃးၸဝ်ႈႁဝ်းႁူႉၶီးပွႆႉ လပ်းသိင်ႇၵေႃႈယူႇ လပ်းသိင်ႇပၼ်ယုၵ်ႉၶူပ်းၵေႃႈယဝ်ႉ။ ဢၼ်ၼႆႉပဵၼ်ပၢႆးဝူၼ်ႉ ဢၼ်ၶႃႈတေၸႂ်ႉတိုဝ်း ဢေႃႈ ႁဝ်းလူဝ်ႇႁႃၶီးပွႆႉၵႃႈလႂ် တေႁဵတ်းၵၢၼ်ဢၼ်ၼႆႉ ပိၵ်ႉႁႃတူၺ်း ၼဵၼ်ၵေႃႈလႆႈ ၼဵၵ်းၵေႃႈလႆႈ ပေႃးၼၼ်ၵေႃႈလႆႈဢႃႈ။ ပွင်ႇၸႂ်ၵၼ်ၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ၵူႈၸဝ်ႈၵူႈပႃး မႂ်ႇသုင်ၶႃႈ ယႃႇသေၵမ်းၶႃႈ။ သႃႇထု သႃႇ